ႁႄႇလူဝ်ႇ မႂ်ႇသုင်ၶႃႈ။ ၼႆႉၵေႃႈ တေပဵၼ်ၵွင်းမူးပီႈၼွင်ႉၶဝ် ဝၢၼ်ႈႁွင်ႈလိုၵ်ႉၼႆႉၶႃႈ ၶႅမ်ႉလႄႈၶႃႈ ႁၢင်ႈလီႁၢင်ႈငၢမ်းၶႃႈၼေႃႈ။ ၼႆႉၶႃႈ ၵွင်းမူးဢွၼ်ႇၼႆႉၶႃႈ တေမီးတင်းမူတ်းၼႆႉ တေမီးၵဝ်ႈသူႇၼႆႉၶႃႈၼေႃႈ။ ၸွမ်းႁိမ်းႁွမ်းၼႆႉ တေမီးတင်းမူတ်းၼႆႉ တေမီးပႅတ်ႇၼႆႉ ၸွမ်းႁိမ်းႁွမ်းဢၼ်ႁွမ်ၼၼ်ႉ တေမီးပႅတ်ႇ ႁၢင်ႈလီႁၢင်ႈငၢမ်းၶႃႈၼႃႇ ၼႆႉၼႆႉ ဢၼ်ပဵၼ်ၵွင်းမူးဢွၼ်ႇၼႆႉ တေမီးၸဝ်ႈတၼ်းၼၢင်းမူတ်းၶႃႈၼႆႉၼေႃႈ ၼႆႉၶႃႈ။ ၸဝ်ႈတၼ်းၼၢင်းၵေႃႈ တေတႅမ်ႈဝႆႉႁႂ်ႈၼႆႉၶႃႈၼႆႉ မီးၸဝ်ႈတၼ်းၼၢင်းမူတ်းၶႃႈၼႃႇ ၼႆႉ ၸဝ်ႈတၼ်းၼၢင်းတႅမ်ႈဝႆႉၸိူင်ႉၼႆၶႃႈၼေႃႈ ၼႆႉ လၢႆးမိုဝ်းၵေႃႈ ၶႅမ်ႉဝႆႉၵွၼ်ႇၶႃႈၼႃႇ တိုၵ်ႉတၢင်ႇထီးယဝ်ႉၵႂႃႇဝႆႉၶႃႈၼေႃႈ တိုၵ်ႉတၢင်ႇထီးယဝ်ႉၵႂႃႇ မိူဝ်ႈလိူၼ် 4 ၼႆႉၶႃႈ လၢႆးမွၵ်ႇမိုဝ်းၼႆႉ ၼႆႉ ဢၼ်ပဵၼ်သူႇၸိူဝ်းၼႆႉ ၸွမ်းႁိမ်းႁွမ်းၼႆႉ မီးၸဝ်ႈတၼ်းၼၢင်းမူတ်းၶႃႈၼႃႇ ႁဵတ်းၸိူင်ႉၼႆ ၶႅမ်ႉၶႃႈၼႃႇ ၶေႃႈမုၼ်းၸိူင်ႉၼႆၵေႃႈလႆႈၶႃႈၼႃႇ ၼႆႉ မီးဢၼ်ပဵၼ်ၸဝ်ႈတၼ်းၼၢင်းမူတ်း လၢႆးမွၵ်ႇမိုဝ်း ဢၼ်ၼႆႉၸိုဝ်ႈ မေႃမိုဝ်းၼၼ်ႉလႄႈ ပဵၼ်ၸဝ်ႈတၼ်းၼၢင်းမူတ်းၼၼ်ႉလႄႈ တႅမ်ႈဝႆႉၼႆႉ ၼႆႉၶႃႈၼႆႉ ၶႅမ်ႉၶႃႈၼႃႇ တိုၵ်ႉၶႅမ်ႉ တိုၵ်ႉၶႅမ်ႉမႃး ပေႃးဝႃႈလီ ပေႃးၵၢင်ၼႃႇ သၢင်ႈမႃးၼႆၵေႃႈလႆႈၶႃႈၼႃႇ ၵွင်းမူးၶႃႈၼႃႇ ၶႅမ်ႉၶႃႈၼႃႇ ၼႆႉၶႃႈ ပီသႃႇသၼႃႇ 2568 ပီတႆး တႅမ်ႈဝႆႉၼႆ ပီၶရိတ်ႉၵေႃႈ တႅမ်ႈဝႆႉၼႆ ၼႆႉၶႃႈ ႁၢင်ႈလီႁၢင်ႈငၢမ်းၶႃႈၼေႃႈ။ ႁဵတ်းလဵၵ်ႉလဵၵ်ႉၼႆႉၵေႃႈ ၶႅမ်ႉၶႃႈၼႃႇ ႁၢင်ႈလီဝႆႉၶႃႈၼႃႇ။ ၼႆႉ ၸိူင်ႉၼႆၵေႃႈ သိူဝ်ႇၸိူင်ႉၼႆ ၼႆႉၶႃႈ ၶႅမ်ႉဝႆႉၶႃႈ။ သႃႇထုၸွမ်းၶႃႈၼေႃႈ။ ၼႆႉၶႃႈ မိူဝ်ႈလဵဝ်ၵေႃႈ တၵႃႇၶဝ်တိုၵ်ႉမႃး ပတ်းပတ်းၽဵဝ်ႈၽဵဝ်ႈၼႆႉ ပတ်းၽဵဝ်ႈၼႆႉ တွၼ်ႈၼႆႉမၼ်း တၵႃႇၶဝ်တိုၵ်ႉမႃးတီႈမႃးၽဵဝ်ႈယႂ်ႇယႂ်ႇၼႆႉၼေႃႈ တေႁၢင်ႈလီ။ လင်ၼႆႉၵေႃႈ တေပဵၼ်ဝၢၼ်ႈႁွင်ႈလိုၵ်ႉၼိုင်ႈၶႃႈၼေႃႈ ၼႆႉ တူၺ်းလူင်းမိူဝ်းၼႆႉ ပေႃးလုၵ်ႉတၢင်းၵႃလီမႃးတႄႉ တေမုင်ႈႁၼ်ၵမ်းလဵဝ်ၼႃႇ ႁေႃၵႃးဝၢၼ်ႈၼႃႇမုၼ်း ၼႂ်းတၢင်းဝၢၼ်ႈ သၽႃႇဝမိူင်းၼွၵ်ႈၼႃႇၶႃႈၼႃႇ။ တူၺ်းမႃးၼၼ်ႉၵေႃႈ ပဵၼ်ၵွင်းမူးႁၢင်ႈလီႁၢင်ႈငၢမ်းၶႃႈ။ သႃႇထုၸဝ်ႈၶႃႈၼေႃႈ ပီႈၼွင်ႉၶဝ်။ ၼႆႉ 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 တူၺ်းၶႃႈ တူၺ်းၼမ်ၼမ်ၶႃႈ။ ပေႃးဝႃႈ ၶႂ်ႈႁၼ်လၢႆးမွၵ်ႇမိုဝ်းပီႈၼွင်ႉတႆးႁဝ်းၵေႃႈ ၶႂ်ႈႁၼ်လီဝႆႉၶႃႈၼႃႇ လူးလူး။ ၶႅမ်ႉၶႃႈၼႆႉၼႃႇ။ ပေႃးၽႂ်ၶႂ်ႈႁဵတ်းၵေႃႈ ၵႂႃႇႁဵတ်းလႆႈၶႃႈ။ သင်ႇမႃး လၢတ်ႈမႃးလႆႈၶႃႈ ပေႃးၽႂ်ၶႂ်ႈႁဵတ်းဢၼ်ၼႆႉ ႁၢင်ႈလီၶႃႈ။ ၼႃႇ ၸင်ႇႁႂ်ႈထူပ်းၵၼ်မႂ်ႇထႅင်ႈၶႃႈၼေႃႈ။ ပၢႆႉပၢႆႉၶႃႈ ၼႆႉၶႃႈ လၢႆးမွၵ်ႇမိုဝ်း ႁဵတ်းၵွင်းမူးႁဝ်းၼႆႉ။ သႃႇထုၸွမ်းမၼ်းၶႃႈ။